မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႃးထိုင်တူဝ်ၼပ်ႉ 59 ဢမ်ႇၼၼ်ၵေႃႈ 95။ တူဝ်ၼပ်ႉ 59 95 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၵတ်ႉၶႅၼ်ႇ ၼႂ်းၵၢၼ်လၢတ်ႈၵႂၢမ်းတၢင်ႇၶိူဝ်းပီႇလီ လၢတ်ႈၵႂၢမ်းၶႄႇၵေႃႈပီႇ လၢတ်ႈၵႂၢမ်းဢင်းၵိတ်ႉၵေႃႈပီႇ လၢတ်ႈၵႂၢမ်းတႆးၵေႃႈပီႇ လၢတ်ႈၵႂၢမ်းသင်ၵေႃႈပီႇ ၵူႈမဵဝ်း။ ပဵၼ်ၵူၼ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇ ၽၢႆႇၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်း ပဵၼ်ၵူၼ်းဢၼ်လႆႈႁပ်ႉၵႂၢမ်းၸွႆႈလိူဝ် ပဵၼ်ၵူၼ်းလႆႈႁပ်ႉ ပဵၼ်ၵူၼ်းဢၼ်လႆႈလၢပ်ႈလီ မီးၵူၼ်းၸွႆႈထႅမ် မီးၵူၼ်းၸွႆႈလိူဝ် မီးၵူၼ်းၸွႆႈထႅမ်ၵူႈတီႈၵူႈတၢင်း မီးၵူၼ်းၸွႆႈ မီးၽူႈယႂ်ႇၵူၼ်းလူင်ၸွႆႈ ၵမ်ႈၼမ်လႆႈႁဵတ်းၵၢၼ် ၵပ်းၵၢႆႇလူၺ်ႈ ၵၢၼ်ဢၼ်ၶိုတ်းၵၢပ်ႈၶိုတ်းပၢၼ် ၵၢၼ်ငၢၼ်းလီ ပဵၼ်ၵူၼ်းဢၼ်ပၢႆးဝူၼ်ႉလီ လၵ်းလႅမ် ၶိုတ်းၶိင်ႇၶိုတ်းယၢမ်း တၼ်းငၢဝ်းလၢႆး ႁူႉတၼ်းငၢဝ်းလၢႆး ၵူႈမဵဝ်းမဵဝ်း ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းဢၼ်လႆႈၵႂႃႇတၢင်ႇဝၢၼ်ႈတၢင်ႇမိူင်း လႆႈႁူပ်ႉၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ပဵၼ်ၵူၼ်းဝၢင်းၽႅၼ်ၶႅမ်ႉ ပဵၼ်ၵူၼ်းမေႃဝၢင်းၽႅၼ်ၶႅမ်ႉ ပေႃးၵႂၢမ်းတႆးၵေႃႈ မေႃပူၵ်းပွင် မေႃႁဵတ်းမေႃသၢင်ႈ မေႃၶိုင်မေႃပွင် ၶႅမ်ႉတႄႉတႄႉ လီတႄႉတႄႉ မီးၸူၵ်ႈမီးလၢပ်ႈၼႃႇ ပဵၼ်ၵူၼ်းလၢပ်ႈလီၶႃႈ ပဵၼ်ၵူၼ်းမီးလၢပ်ႈလီ ပဵၼ်ၵူၼ်းဢၼ် မၢင်ၵေႃႉမၢင်လႂ်ၵေႃႈ ၵျိူၵ်ႈလွင်ႈ ဢၼ်ထွတ်ႈဢၼ်မျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ပိူၼ်ႈဝႃႈ ဢၼ်လိုၵ်ႉလပ်ႉ ဢၼ်လိုၵ်ႉလပ်ႉၼႆႉ မဵဝ်းတူၺ်းဢမ်ႇႁၼ်ၼႃႇ တူၺ်းဢမ်ႇႁၼ် မိူၼ်ၼင်ႇၶုၼ်သိၵျႃးၼႃႇ ၵႃလူၼ်ႇ ၼၵႃး ၸိူဝ်းၼႆႉ ယုမ်ႇယမ်ဝႃႈ မီးၽုင်းတၼ်းၶူဝ်း မီးဢူဢၢႆသၢႆငဝ်း မဵဝ်းထွတ်ႈမဵဝ်းမျၢတ်ႈ ၵူၺ်းၵႃႈ ၽႂ်ၵေႃႈဢမ်ႇလႆႈႁၼ်တူဝ်မၼ်းၼင်ႇၵဝ်ႇၼေႃႈ။ ၼၼ်ႉၼႃႇ မၢင်ၵေႃႉၵေႃႈ ယုမ်ႇလွင်ႈလိုၵ်ႉလပ်ႉၼႃႇ ၵူၼ်းၸႂ်ႉတူဝ်ၼပ်ႉ 59 ၼႆႉ။ ၵူၺ်းၵႃႈ ၵူၼ်းၸႂ်ႉတူဝ်ၼပ်ႉ 59 ဢၼ်ၼၼ်ႉ ဢမ်ႇၼၼ်ၵေႃႈ 95 ၼႆႉ လႆႈဝႃႈပဵၼ်ၵူၼ်းၵျူဝ်ႇလီ ၵူၼ်းၵျူဝ်ႇၶႅင် ၵူၼ်းၵျူဝ်ႇလီ ၵၢမ်ႇလီ ၵူၼ်းၵုသူဝ်ႇလီ ၵူၼ်းၵုသူဝ်ႇၵၢမ်ႇလီ မီးၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်းၼႃႇၶႃႈ။ ၸဝ်ႈထွတ်ႈၸဝ်ႈမျၢတ်ႈမုင်းၶိင်း လူလွမ်ပႂ်ႉပႃးပၼ်တႃႇသေႇၼႃႇၶႃႈၼေႃႈ။ ပွင်ႇဝႃႈလီတႄႉတႄႉၶႃႈ။ တူဝ်ၼပ်ႉ 59 95 လီတႄႉတႄႉၶႃႈ။ ဢေႃႈ လီၵူႈမဵဝ်း လီၵူႈလွင်ႈၶႃႈၼေႃႈ။ မႂ်ႇသုင်ၶႃႈ။